မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈဝၼ်းထီႉ 3 ၼႂ်းလုၵ်ႈလိူၼ်ဢေႇပရႄႇၼႆႉ ၸုမ်းသိုၵ်းဝႃႉ UWSA ႁဵတ်းလိၵ်ႈႁပ်ႉတွၼ်ႈတေႃႇ ၸွမ်ပွင်ၸိုင်ႈ မိၼ်းဢွင်ႇလၢႆႇ။ မိူဝ်ႈၼႆႉသေ ၸုမ်းမိူင်းလႃးလႄႈ ၸုမ်းသိုၵ်းလွႆ TNLA ၵေႃႈ တေႃႇယိုၼ်ႈသူင်ႇ။ လွင်ႈၼႆႉ ၵူၼ်းၼမ်ႁၼ်ထိုင်ဝႃႈ ပဵၼ်လၢႆးမႅၵ်ႇၶႃၵၼ်ၵူၺ်းလႄႈ တႃႇလီဢိမ်ႇဢိူဝ်ႇမိူဝ်ႇၸႃႉၼႆသေတႃႉ ပေႃးယူႇတီႈလွၵ်းၵၢၼ်မိူင်းထူပ်းမိုဝ်း ဝူၼ်ႉသွၼ်ႇၸိုင် တေလႆႈဝႃႈ ၸပ်းမႅၼ်ႈၸွမ်းလၢႆး long term strategy လွၵ်းၽႅၼ်ၶၢဝ်းယၢဝ်း တႃႇၸုမ်းၸၢဝ်းၶဝ်ယူႇ။ မိူၼ်ၸိူင်ႉၸုမ်းဝႃႉၼႆႉ တင်းယုၵ်ႉယွင်ႈၵုင်ႇမုၼ်မႃးဢလႃႉ တင်းပိူင်ၼႄလွၵ်းၸုၵ်းၵၢၼ်မိူင်းၶဝ်ၵႂႃႇၵမ်းလဵဝ်လူး။ လႆႈငိၼ်းဝႃႈ ထုၵ်ႇလိူၵ်ႈတင်ႈပဵၼ်ၸွမ်ၸိုင်ႈမိူင်းၼႆလႄႈ ယူႇတီႈၵေႃႇမတီႇငဝ်ႈငုၼ်း ပႃႇတီႇၶွတ်ႇလိူၵ်ႈၽွမ်ႉႁူမ်ႈမိူင်းဝႃႉ လူင်ပွင်ၸိုင်ႈၵူၼ်းမိူင်းၸႄႈမိူင်းဝႃႉ ပႃးၸဵမ်ၵူၼ်းမိူင်းၼႂ်းၸႄႈမိူင်းဝႃႉတင်းသဵင်ႈ ယိၼ်းႁူမ်ၸူမ်းတႄႉသေ ယိုၼ်ႈသူင်ႇပိုၼ်လုၵ်ႈယွင်ႈၵုင်ႇယူႇ ဝႃႈၼႆလႄႈ မိူၼ်တင်းပွင်ႇၶၢဝ်ႇဝႃႈ ယူႇတီႈလူင်ပွင်ၸိုင်ႈမႂ်ႇၼႆႉ ႁႂ်ႈလႆႈယွမ်းႁပ်ႉၶဝ်ပဵၼ် ၸႄႈမိူင်းလုၵ်ႈၼိုင်ႈၼႆၵမ်းသိုဝ်ႈယဝ်ႉ။ လိူဝ်ၼၼ်ႉ မီးထႅင်ႈဢၼ်ဝႃႈ ၸႄႈမိူင်းဝႃႉၼႆႉ ပဵၼ်ပွတ်းတွၼ်ႈဢွၼ်ႇ ၶွင်မိူင်းႁူမ်ႈတုမ်မၢၼ်ႈ ဢၼ်ဢမ်ႇၸၢင်ႈၽၢတ်ႇဢွၵ်ႇလႄႈ ၸုၵ်းမၼ်ႈဝႆႉဝႃႈ တေဢမ်ႇၽၢတ်ႇဢွၵ်ႇ တေဢမ်ႇပိုၼ်ၽၢဝ်ႇ လွင်ႈလွတ်ႈလႅဝ်းသဝ်းၶေႃႁင်းၵူၺ်းၼႆၼၼ်ႉၵေႃႈ ပဵၼ်ၵႂၢမ်းယုၵ်ႉသၢႆႉယၢင်ႈၶႂႃၵူၺ်းၼင်ႇၵဝ်ႇ။ ႁဝ်းတေဢမ်ႇၽၢတ်ႇဢွၵ်ႇ ၵူၺ်းၵႃႈ တေလႆႈမၵ်းမၼ်ႈပဵၼ်ၸႄႈမိူင်းလုၵ်ႈၼိုင်ႈ ၶႂ်ႈဝႃႈၼၼ်ယဝ်ႉ။ ၸုမ်းဝႃႉၼႆႉ သူပ်းတႄႉဝႃႈယူႇ ဢမ်ႇၽၢတ်ႇဢွၵ်ႇ။ ပိူင်ပဵၼ်ပိူင်မီးတႄႉတႄႉၸိုင် ယူႇတီႈၸၼ်ႉလွတ်ႈလႅဝ်းသဝ်းၶေႃဝႆႉလူး။ ၸႂ်ႉတိုဝ်းပၵ်းပိူင်ႁင်းၵူၺ်း ဢုပ်ႉပိူင်ႇၽွင်းငမ်းႁင်းၵူၺ်း တတ်းသိၼ်ဢဝ်လွင်ႈ ပၼ်တူတ်ႈပၼ်တၢမ်ႇႁင်းၵူၺ်း။ ဢႃႇၼႃႇၸၵ်ႉသုၼ်ၵၢင်တီႈၼေႇပျီႇတေႃႇ ဢမ်ႇသုမ်ႇငုမ်းၵုမ်းထိုင်လႆႈၼိူဝ်ၶဝ်။ ၵူၼ်းႁၢပ်ႇၵၢၼ်လူင်ပွင်ၸိုင်ႈၼႆႉ တေႃႇတႄႉႁပ်ႉဝႆႉၽၢႆႇယူႇလီလႄႈ ပၢႆးပိင်ႇၺႃႇၵူၺ်း။ တပ်ႉသိုၵ်းတပ်ႉႁၢၼ်ၽၢႆႇလူင်ပွင်ၸိုင်ႈ ဢမ်ႇမီးသုၼ်ႇယဵပ်ႇၶဝ်ႈၼႂ်းၼႃႈတီႈၶဝ်။ ၵၢၼ်ၶုတ်းႁိၼ်ႁႄႈၶုတ်းၶမ်း ၶုတ်းလဵၵ်းၶုတ်းၽွႆႈ လၢႆလၢႆယၢင်ႇ ဢမ်ႇတၢပ်ႈယွၼ်းသုၼ်ႇ ဢမ်ႇတၢပ်ႈၸႅၵ်ႇမႅင်ႇတီႈလူင်ပွင်ၸိုင်ႈသုၼ်ၵၢင်။ ၵူၺ်းၵႃႈ သိုၵ်းဝႃႉတႄႉ မီးသုၼ်ႇၶၢမ်ႈၶူင်း လူင်းမႃးၵႃႉၵူး ၶုတ်းၶႃႁႃၵိၼ်လႆႈထၢင်ႇႁၢင်ႈ ထိုင်တီႈပေႃးယၢင်ႈလႆႈပႃး ယၢၼ်ႇၵုင်ႇ မၼ်းတလေး ၼေႇပျီႇတေႃႇၵွၼ်ႇ။ ငဝ်းလၢႆးၼင်ႇၼႆ ယူႇတီႈၸုမ်းဝႃႉ တိုၼ်းဢမ်ႇၶႂ်ႈႁႂ်ႈလူႉလႅဝ် တိုၼ်းဢမ်ႇၶႂ်ႈႁႂ်ႈၸုတ်ႈယွမ်း ၼႆလႄႈ ၸင်ႇလႆႈၸႂ်ႉၶေႃႈၵႂၢမ်းဢၼ်ဝႃႈ တေဢမ်ႇယွၼ်းၽၢတ်ႇဢွၵ်ႇၼၼ်ႉသေ ၼွင်ႇဝႆႉပဵၼ်တႃသဵတ်ႈၵၢၼ်မိူင်းတႃႇၶဝ်ယဝ်ႉ။ ၸုမ်းဝႃႉၼႆႉ မိူဝ်ႈလဵဝ်ၸင်ႇၶိုင်ယွၼ်းၸႄႈမိူင်းဢမ်ႇၸႂ်ႈ။ ၸဵမ်ၶဝ်ၸင်ႇတႄႇၽၢတ်ႇဢွၵ်ႇပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼၼ်ႉ ၶဝ်တိုၼ်းမီးဢဵၼ်းဢၢၼ်း တႃႇတင်ႈပဵၼ်ၸႄႈမိူင်းယဝ်ႉလႄႈ မိူဝ်ႈဢုပ်ႇၸွမ်းၸွမ်သိုၵ်းၶိၼ်ႇၺုၼ်ႉ ၼႂ်းပၢၼ်ၼဝတ ၼအၽၵေႃႈ ၶဝ်ၵူၺ်းၸႂ်ႉၶေႃႈၵႂၢမ်းဢၼ်ဝႃႈ ၸႄႈမိူင်းဝႃႉ။ မိူဝ်ႈဢုပ်ႇၸွမ်းလူင်ပွင်ၸိုင်ႈတဵင်းသဵင်ႇ ၼႂ်းပၢင်တုမ်လူင်ၵၢၼ်ငမ်းယဵၼ်မိူင်းႁူမ်ႈတုမ်ၼၼ်ႉၵေႃႈ ၶဝ်တုၵ်းယွၼ်းဝႃႈ ႁႂ်ႈမၵ်းမၼ်ႈပၼ်ၸႄႈမိူင်းဝႃႉ။ ၼႂ်းပၢၼ်ဢွင်ႇသၢၼ်းသူႉၵျီႇၵေႃႈ မိူဝ်ႈမႃးဢုပ်ႇၸွမ်းတီႈပၢင်တုမ်လူင်ပၢင်လူင် ၸူဝ်ႈပၢၵ်ႇပီ 21 ၼၼ်ႉၵေႃႈ တေႃႈဝႃႈမိူၼ်ၵဝ်ႇၵူၺ်း တိုၼ်းၶႂ်ႈလႆႈၸႄႈမိူင်းဝႃႉၼၼ်ႉယဝ်ႉ။ ပေႃးၼႆ ၼႃႈတီႈဝႃႉၼႆႉ ၸွင်ႇမီးသုၼ်ႇတင်ႈပဵၼ်ၸႄႈမိူင်းလုၵ်ႈၼိုင်ႈႁင်းမၼ်းၼႄႇ။ မီးတႄႉမီးယူႇ ၵူၺ်းၵႃႈဢမ်ႇၸႂ်ႈၼင်ႇၼႃႈလိၼ်ဢၼ်တပ်ႉသိုၵ်းဝႃႉၵႅတ်ႇလွမ်ႉၵုမ်းၵမ်ဝႆႉ မိူၼ်ၶဝ်ပၢႆးၼႄၵူၼ်းၼမ်ၼၼ်ႉသေ ၼႃႈတီႈဝႃႉဢၼ်မီးၵိုၵ်းပိုတ်းမႃး ၵွၼ်ႇပႆႇလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ဢမ်ႇၼၼ် ၵွၼ်ႇပႆႇတင်ႈပဵၼ်မိူင်းႁူမ်ႈတုမ်ၼၼ်ႉတႄႉ တေၸၢင်ႈမၵ်းမၼ်ႈပဵၼ်ၸႄႈမိူင်းဝႃႉလႆႈယူႇ။ တေႃႈၼၼ်ႉၵေႃႈ တေလႆႈမႄးတႅမ်ႈ ပိူင်ငဝ်ႈပိုင်းမိူင်း 2008 ၵွၼ်ႇ ၸင်ႇၸၢင်ႈမၵ်းတတ်းပၼ်။ ပေႃးဢဝ်ၶေႃႈတူၵ်းလူင်း 43 ၶေႃႈ ဢၼ် NSPNC လႄႈ ၸုမ်းၵၢၼ်မိူင်းတႂ်ႈမိုဝ်းၸုမ်းသိုၵ်းၶဝ် ဢုပ်ႇၵုမ်လႆႈၸႂ်ၵၼ်ၼၼ်ႉဝႃႈၼႆ တႃႇတေမၵ်းမၼ်ႈပၼ်ၸႄႈမိူင်းမႂ်ႇၼႆႉ ယဵင်ႈၶႅၼ်း ႁိပ်ႇႁွမ်ႈၶၢတ်ႈၶွပ်ႇလိူဝ်တွၼ်းမႃးၵွၼ်ႇ။ လွင်ႈၼႆႉ ၸုမ်းဝႃႉၵေႃႈ တိုၼ်းတေပွင်ႇၸႂ်ႁၼ်ထိုင်ဝႆႉယူႇ။ ယွၼ်ႉၼၼ် မၼ်းၸင်ႇၶဝ်ႈၵဝ်ၶူၼ်းပႃးၸွမ်း ၼႂ်းၵၢၼ်လိူၵ်ႈတင်ႈ 2008 ၼၼ်ႉ ဢမ်ႇၶၢတ်ႇယဝ်ႉ။ ပဵၼ်ႁိုဝ်ၵေႃႈယႃႇ ၵွပ်ႈပိူဝ်ႈယၼ်တိၼ်ဝႆႉ ၼႂ်းသၢႆၵၢၼ် 2008 လႄႈ လႆႈဝႃႈၶဝ်မီးဝႆႉ legitimacy တႃႇၶဝ်ႈပႃးၼႂ်းၵၢၼ်တႅၼ်းၽွင်းသေ ၵႄႇသုတ်းၵေႃႈ ၸၢင်ႈႁႄႉၵင်ႈလႆႈ လွင်ႈတပ်ႉသိုၵ်းမၢၼ်ႈ ၸႂ်ႉမႃႇႁႅင်းၸိုင်ႈမိူင်းသေ ၶိုၼ်ႈလိုင်းတေႃႇၶဝ်ၼၼ်ႉယူႇယဝ်ႉ။ တူၺ်းတီႈၸွမ်ၸိုင်ႈမႃးဢလႃႉ ပိုၼ်ၽၢဝ်ႇၼႃႈတီႈၼႂ်းငဝ်းလၢႆးၶိုၵ်ႉၶၵ်ႉ တႃႇဢဝ်ပိူင်သိုၵ်းၵုမ်းၵမ်ၼၼ်ႉ ဢမ်ႇသႂ်ႇပႃးပွတ်းတွၼ်ႈလိၼ်ဝႃႉၼၼ်ႉၵူၺ်းၵေႃႈ ႁၼ်ၸႅင်ႈၵၼ်ယဝ်ႉသေ ၸင်ႇၼၼ် ယူႇတီႈၸုမ်းဝႃႉ ယိုၼ်ႈလိၵ်ႈႁပ်ႉတွၼ်ႈတေႃႇ ၸွမ်ၸိုင်ႈမႃးဢလႃႉၼႆႉ ၶႂ်ႈမၢႆထိုင်ဝႃႈ ထိုင်ၵမ်းသူပဵၼ်လူင်ပွင်ၸိုင်ႈၵူၼ်းႁိူၼ်းယဝ်ႉလႄႈ လူဝ်ႇလႆႈဢုပ်ႇၵၢၼ်မိူင်းၵၼ်ယဝ်ႉ။ တီႈၵႄႇသုတ်း လုၵ်ႉၼႂ်းပၢင်ၵုမ်တႅၼ်းၽွင်းသေ ၶိုင်ႁႃလၢႆးတၢင်းမူၼ်ႉမႄး ႁႂ်ႈပေႃးၸၢင်ႈမၵ်းမၼ်ႈပၼ်လႆႈၸႄႈမိူင်းဝႃႉလႃႈ ယိူင်းထိုင်မိူဝ်ႈၼႆႉၵူၺ်း။ ဢမ်ႇသင်ၵေႃႈ တပ်ႉသိုၵ်းမၢၼ်ႈၼႆႉ လၢတ်ႈမိူဝ်ႈလႂ် ႁႂ်ႈၶဝ်ႈဢုပ်ႇၸွမ်းလူင်ပွင်ၸိုင်ႈၵူၼ်းႁိူၼ်း ဝႃႈၼႆမႃးတင်းၶိင်ႇလူး။ ၸုမ်းဝႃႉဢဝ်ၶွၼ်ႉမၢၼ်ႈတူပ်ႇႁူဝ်မၢၼ်ႈၶိုၼ်း တေလႆႈဝႃႈၼႆယူႇ။ ၵူၺ်းၵႃႈ ၵွပ်ႈပိူဝ်ႈႁဵတ်းလိၵ်ႈႁူမ်ၸူမ်းႁပ်ႉတွၼ်ႈၸွမ်ၸိုင်ႈမႂ်ႇသေ ၼႄလႆႈသၼ်ယႃးဢၼ်ဝႃႈ သွင်ၽၢႆႇၼႆႉ ဢမ်ႇတိုၵ်းဢမ်ႇတေႃးၵၼ်သေ ယူႇၸွမ်းၵၼ်ၵႂႃႇမိူၼ်ၵဝ်ႇၼၼ်ႉယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ယူႇတီႈၸုမ်းဝႃႉ တေၸၢင်ႈသိုပ်ႇၵုမ်းၵွၼ်းၵႂႃႇလႆႈ ၼႃႈလိၼ်ၶဝ် သဵၼ်ႈတႃႈသၢႆတၢင်းၶဝ်လႄႈ ၵၢၼ်ၵႃႉၵၢၼ်ၶွၼ်ႇၶဝ်ၼၼ်ႉယိင်ႈ။ ပႅၵ်ႉသမ်ႉဝႃႈ ဢမ်ႇၵဵဝ်ႇၵပ်းတင်းလွင်ႈယိုၼ်ႈယွၼ်းလွင်ႈမၵ်းမၼ်ႈပၼ် ၸႄႈမိူင်းဝႃႉၼၼ်ႉၵမ်းသိုဝ်ႈၵေႃႈ ၶေႃႈတီႈၼိုင်ႈ တင်းလူင်ပွင်ၸိုင်ႈသုၼ်ၵၢင်ၼၼ်ႉ မီးလွင်ႈသိုဝ်ႇသၢၼ်ၵၼ်ဝႆႉ ဢမ်ႇၶၢတ်ႇဢမ်ႇယၢၼ်။ ၶေႃႈတီႈသွင် ယွၼ်ႉၵုမ်းၵွၼ်းလႆႈ လွင်ႈၼိမ်တဵင်ႈလႄႈ မိူဝ်းၼႃႈထႃႈပၢႆၼႆႉ ၸၢင်ႈမုင်ႈမွင်းလႆႈ လွင်ႈယုၵ်ႉၶဵင်ႈၵၢၼ်သိုဝ်ႇသၢၼ် ပဵၼ်တၢင်းၵၢၼ်ၶိုပ်ႈၼႃႈမႃးၼၼ်ႉယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ၶိုၼ်ႈမၢင်ႇမူင်ႈလႆႈပႃးမၢၵ်ႇလၢင်းထႅင်ႈ။ ယွၼ်ႉၶဝ်သၢင်ႈၵၢၼ်သိုဝ်ႇသၢၼ်လီ တေႃႇလူင်ပွင်ၸိုင်ႈသိုၵ်းမၢၼ်ႈၼႆႉ ႁဵတ်းႁႂ်ႈမိူင်းၶႄႇႁၼ်လီပႃးဝႃႈ ၸုမ်းဝႃႉၼႆႉ ၵုမ်းၵွၼ်းပွင်ပဵၼ်လႆႈပႃး လွင်ႈႁဵတ်းႁႂ်ႈလႅၼ်လိၼ်ၼိမ်တဵင်ႈၵွၼ်ႇၼႆယဝ်ႉ။ ပေႃးမႃးႁုပ်ႈၶိုၼ်းၵေႃႈ ယူႇတီႈၸုမ်းဝႃႉႁဵတ်းလိၵ်ႈႁပ်ႉတွၼ်ႈတေႃႇ ၸွမ်ၸိုင်ႈမႃးဢႃးလႃးၼႆႉ ဢမ်ႇၸႂ်ႈၶေႃႈၵမ်ႉထႅမ်ၵမ်းသိုဝ်ႈ ၵူၺ်းပဵၼ်ပိူဝ်ႈတႃႇၵုမ်းၵွၼ်းလႆႈ လွင်ႈသိုဝ်ႇသၢၼ်ၼႂ်းၵႄႈသုၼ်ၵၢင်လႄႈၸုမ်းဝႃႉ ယႃႇႁႂ်ႈလႆႈတႅၵ်ႇယႅၵ်ႈၵၼ်ၵူၺ်း။ လုၵ်ႉတီႈလွင်ႈႁပ်ႉတွၼ်ႈၼႆႉသေ ၼႄပႃးလႆႈလွင်ႈၸုၵ်းမၼ်ႈၶွင်ၸုမ်းဝႃႉ ပိူဝ်ႈတႃႇငူပ်ႉငီႉၵၼ်မိူဝ်းၼႃႈထႃႈပၢႆသေ ၼႄပႃးလႆႈလွင်ႈၶဝ်ၼပ်ႉယမ်တေႃႇ ၵၢၼ်ၼိမ်တဵင်ႈဢၼ်မိူင်းၶႄႇလူင် လႆႈၸႂ်ႁၼ်လီၼၼ်ႉၵွၼ်ႇ ၶႂ်ႈဝႃႈၼႆယူႇဢေႃႈ။